မႃးၼၼ်ႉလႆႈမႃး။ ပဵၼ်တႄႉၼင်ႇဢဝ်သဝ်းၶေႃတွၼ်ႈၵတ်းသၼ်လၢင်း ၼႃႈႁၢင်ႈငၢႆး ယိူင်ႈၽိူင်းပုမ်ၵွင်ၶဝ်ၼႆၼႃႇ။ မၢင်ပွၵ်ႈမႃးၼႆႉ ၸၢႆးပီႈပေႃးလႆႈသုမ်ႇ ၸူႉတုမ်မႆႉၽိုၼ်းဢိုၼ်ယၢဝ်း မိူဝ်ႈၶၢဝ်းၼႃႈမိူင်း ၸဝ်ႈလပ်းမႃးသိင်ႇ ပဵင်းမိုတ်ႈဢိုတ်ႇၼႃႈတၼ် ပဵင်းမိုတ်ႈဢိုတ်ႇတၼ်ၼၼ်ႉၼႄႇ။ မၢင်ပွၵ်ႈ ပီႈၸဝ်ႈပေႃးလႆႈၼွၼ်းလပ်းဢိင်လွႆ ၶဝ်ဢၼ်ပူၼ်ႉဢွႆႇလူင်းသိင်း ၵိင်ႇယၢမ်းမိူဝ်ႈၸၢႆးႁိူၼ်းဢွႆႇဢွၼ်ႇ ၵွၼ်ႇႁၢင်ႈလဝ်ႈၸွမ်းလႆႈမႃးႁၼ်ဢေႃႈ။ ၸၢႆးပီႈပေႃးလႆႈၸၼ် ၽႃႈယၢင်ႇဢၢင်ႈႁဵၼ်းသုမ်ႉသွင် ၶႅပ်းၽွင်ဢၼ်ၼၼ်ႉ လူမ်သမ်ႉမႃးပတ်းထွင် ပဝ်ႇဢဝ်သုမ်ႉပေႃးပၢင်ႇ။ ပိင်ႇသမ်ႉတွင်းမႆႈသႂ်ႇလိူတ်ႈ ၼွၼ်းယဵၼ်ယိူၼ်ႉၶၢမ်ႇၵၼ် ဝၼ်းလႄႈၶိုၼ်း လူႉတိုၼ်ႇ မဝ်မီးမိူဝ်ႈတႄႇၶၢင်ႈ။ တၢင်းယၢင်ႈပႆၶိုၼ်ႈလွႆမိူၼ်ၸၼ် ၶုပ်ႉၵၢၼ်တိုၼ်ႇၶိူဝ်း ၸႂ်မိူဝ်ႈပၢၵ်ႇတၢင်းၵႂႃႇ ဝႆႈသိုင်ႈဝႆႈသၢင်ႈၸွမ်းလွႆ ဝႆႈသိုင်ႈဝႆႈသၢင်ႈၸွမ်းလွႆၼၼ်ႉၼႄႇ။ မၢင်ပွၵ်ႈတၢင်းၶိုၼ်းတၢင်းဝၼ်း လၼ်ႇၵၼ်တိၼ်ပႆ ႁဵတ်းၼႆတမ်းဝၢင်း ႁိုဝ်ၶၢင်ႈပွင်မေႃႈလႃႇ မၢင်ပွၵ်ႈသွၵ်ႈၽႃႇၸၢႆး ပီႈပေႃႈၵွႆၼေႃႈ။ ၸွမ်းတၢပ်ႈလွႆမႆႉႁူၵ်းမႆႉသၢင်ႈ ၶၢင်ႈၵုင်းယႃႈယုင်ႈ ထိူၼ်ႇပႃႇယႂ်ႇၼႂ်းႁၢတ်ႈလွႆတူၼ်း။ ၵွမ်ႉၵႃႈယိၼ်းသဵင်ၼူၵ်ႉၼႆႉ ၵႆႇပႃႇၵႃႈသၢင်ႇ သဵင်လၢၵ်ႇႁွင်ႉသေႃႇႁူၼ် ၼိူဝ်တူၼ်ႈၶိူဝ်းၶိုၼ်ႈတိူၼ် ထူင်ၽုင်ၵၢင်လိင်လူၼ်ႉ။ ၼွၼ်းၼႃႈႁိူဝ်ႈလိူဝ်ၵႃႈႁိုဝ်ၵေႃႈ ႁိုဝ်ယေႃႈယွမ်းၵၢၼ်ဢၢၼ်း ႁႂ်ႈထိုင်တီႈသိင်ႇလုၵ်ႈၵုင်ႇဢွၼ်ႇသွမ်ႇသွမ်ႇ ႁွမ်ႁိူဝ်ႈႁႅင်းတူဝ်ယဝ်ႉ။ မၢင်ပွၵ်ႈတၢင်းၸၼ် မၢင်ဝၼ်းတၢင်းလူင်း တိၼ်ယၢၼ်သွင်ၵႅၼ်ႇ ယိၼ်းၵမ်ႉ ၵမ်ႉဢဝ်လဝ်ႈလီၶူဝ်းယိမ် လၢႆသိမ်းသၢဝ်းဝၼ်း ၵေႃႈဢွၼ်တၵ်းတွၼ်းလွၼ်ႉၵူဝ်ၼေႃႈ။ တူဝ်တႄႉၸိုင်ႁၢင်ႈယိၼ်း တူဝ်တႄႉၸိုင်သမ်ႉ ယိၼ်းမႆႈၶႆႈ ပီႈပေႃႈၼႆႉ လူင်လွၼ်ႉၵွၼ်ႇသိူဝ်ႈပေႃႈသႃႇ။ တူဝ်တႄႉၸိုင်ႁၢင်ႈယမ် သမ်ႉယိၼ်းမႆႈၶႆႈ ပီႈလူင်လွၼ်ႉၵွၼ်ႇသိူဝ်ႈပေႃႈသႃႇ။ တူၺ်းလူတၢင်းၵႂႃႇ လၢတ်ႈၼႃႈၽႃႇၵဝ်ႇမႆႉထိူၼ်ႇႁွႆႈ ၽၵ်းၵတႃႇလဵင်ႉသႂ်ႇတွင်ႉ ပဵၼ်တူၼ်ႈယုၵ်ႉၵူၺ်းၵူၺ်း ၵေႃႈႁဝ်းမဝ်ပိူင်သဵတ်ႈလႃႈလႃႈ။ ပႃးႁူဝ်ၽႂ်ၵေႃႈလႆႈၵေႃႈသႄႈ မိူဝ်ႈၶဝ်ၸႃႇႁဝ်း ၽူႈမီးပုၼ်ႈၽွၼ်း ၶွၼ်ႇႁႅင်းၵတ်ႉႁတ်းၶႅၼ်ႇ ၽႅၼ်ႇၽႅၼ်ႇၽႂ်ၽၢႆႇၼႆႉ။ တုၵ်ႉၵႁိုဝ် တုၵ်ႉဢွၼ်ၵၼ် ၸဵဝ်းလုၵ်ႉၸဵဝ်းတဵၼ်ႇ သႅၼ်မိုၼ်ႇတႆႈ ၸႃႇတိသီႇၼႃႇဝၼ်း တေႃႇတၼ်းၽဵင်ႇ တင်းသဵင်ႈတင်းလၢႆ။ မၢႆဝႆႉ ဢဝ်ၶဝ်ႈသႂ်ႇပုၼ်ႈၽႂ်ပုၼ်ႈမၼ်း ႁွင်ႉပၼ်သေႃႇၵၼ် ၽွမ်ႉဝႆးဝႆး။ လုၵ်ႈႁဝ်းၼႆႉၵႂႃႇ တေလႆႈသိုဝ်ႉသႃႇ ၵူႈၵေႃႉၵေႃႉ ဢမ်ႇၵၢၼ် ၸူဝ်ႈၸၢတ်ႈႁဝ်း ၵိူတ်ႇပဵၼ်တႆး။ ၸၢႆးယႃႇလႄႈယိင်း ႁႂ်ႈမေႃပႂ်ႉထိင်းၶိူင်ႈၶေႃး ၸူဝ်ႈပူႇမွၼ်ႇ ၶဝ်ၸဝ်ႈႁဵတ်းပၼ် ၶဝ်ၸဝ်ႈႁဵတ်းဝႆႉဝၼ်းၼၼ်ႉ ၼၼ်ႉတႃႉ။ ၸဝ်ႈၼႃႈမွင်ၽုၼ် ၵုၼ်ၵႃႈမွင်လႅတ်ႇ ၸဝ်ႈၼႃႈၸုမ်ႇၽုၼ် ၸဝ်ႈၵုၼ်ၸုမ်ႇပွႆႇ ၸဝ်ႈသႅင်လၢတ်ႈၵျႃႉ ၸဝ်ႈမႃႉလၢတ်ႈလီ ၸဝ်ႈၽၵ်းပေႉတွၵ်ႇ ၸဝ်ႈမွၵ်ႇပေႉတွင် ၸဝ်ႈၶူဝ်းလၢတ်ႈလႅပ်ႈ ၸဝ်ႈဢႅပ်ႇလၢတ်ႈၶျေႃး ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ ၸဝ်ႈဢမ်ႇဝႃႈ ပိုၼ်ႉဢမ်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈလူလႆႈတူၺ်း လႆႈၸၵ်းၸုင်ၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၶႅၼ်းတေႃႈထွမ်ႇတႅဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇထၢင်ႇတေထူပ်းၺႃး လိုၵ်ႉလိုၵ်ႉမႃးႁၼ်ဢဝ် သၢဝ်သၢဝ်ဢၼ်ၵေႃႈၸၢႆးႁွၼ်ႇလႄႈ ႁၵ်ႉမႃးပဵၼ်ၸူႉၵဝ်ႇ ယႃႇထၢင်ႇပီႈၸင်ႇမႂ်း ဢွၼ်ႇသၢဝ်ပီႈလဝ်ႈလဝ်ႈ ၵေႃႈဢမ်ႇမေႃႁၵ်ႉၵိုမ်းလိုမ်း တေႃႇပီႈႁဝ်းပဵၼ်မႂ်း သူႁဝ်းမိူဝ်းဢေႃႈ ႁဵတ်းဢူၺ်းၵေႃႉၵၼ် မႃးယူႇ တေႃႇထိုင်ပေႃးယႂ်ႇ ႁဝ်းႁၵ်ႉၵၼ် ပီႈၸၢႆးမိူဝ်းတွင်ႉယူႇ ဢမ်ႇထၢင်ႇသေဢိတ်းယဝ်ႉ တေလႆႈမႃး သင်တေႃႇယဝ်ႉၵေႃႈ ၸၢႆးႁွၼ်ႇလႄႈ ႁၵ်ႉမႃးပဵၼ်ၸူႉၵဝ်ႇ ဢမ်ႇၵိုင်ႇလီၸမ်ၸမ် တေႃႇၵၼ်ယဝ်ႉၼေႃႈႁဝ်း ၼွင်ႉဢွၼ်ႇပီႈသင်ၸၢႆးႁၵ်ႉယူႇၼႆ ၶိုၼ်းတေႁၵ်ႉယူႇ။ ဢမ်ႇထၢင်ႇတေထူပ်းၺႃး လိုၵ်ႉလိုၵ်ႉမႃးႁၼ်ဢဝ် သၢဝ်သၢဝ်ဢၼ်ၵေႃႈၸၢႆးႁွၼ်ႇလႄႈ ႁၵ်ႉမႃးပဵၼ်ၸူႉၵဝ်ႇ ယႃႇထၢင်ႇပီႈၸင်ႇမႂ်း ဢွၼ်ႇသၢဝ်ပီႈလဝ်ႈလဝ်ႈ ၵေႃႈဢမ်ႇမေႃႁၵ်ႉၵိုမ်းလိုမ်း တေႃႇပီႈႁဝ်းပဵၼ်မႂ်း။ ဢမ်ႇထၢင်ႇတေထူပ်းၺႃး လိုၵ်ႉလိုၵ်ႉမႃးႁၼ်ဢဝ် သၢဝ်သၢဝ်ဢၼ်ၵေႃႈၸၢႆးႁွၼ်ႇလႄႈ ႁၵ်ႉမႃးပဵၼ်ၸူႉၵဝ်ႇ ယႃႇထၢင်ႇပီႈၸင်ႇမႂ်း ဢွၼ်ႇသၢဝ်ပီႈလဝ်ႈလဝ်ႈ ၵေႃႈဢမ်ႇမေႃႁၵ်ႉၵိုမ်းလိုမ်း တေႃႇပီႈႁဝ်းပဵၼ်မႂ်း သူႁဝ်းမိူဝ်းဢွၼ်ႇ ႁဵတ်းဢူၺ်းၵေႃႉၵၼ် မႃးယူႇ တေႃႇထိုင်ပေႃးယႂ်ႇ ႁဝ်းႁၵ်ႉၵၼ် ၸၢႆးမႂ်းတွင်းယူႇ။ ဢမ်ႇထၢင်ႇသေဢိတ်းယဝ်ႉ တေလႆႈမႃးႁၼ်သူ သင်တေႃႇယဝ်ႉၵေႃႈ ၸၢႆးႁွၼ်ၼႆႉ ႁၵ်ႉမႃးပဵၼ်ၸူႉၵဝ်ႇ ဢမ်ႇၵိုင်ႇလီၸင်ႇၸင်ႇ တေႃႇၵၼ်ယဝ်ႉၼေႃႈႁဝ်း။ ၼွင်ႉဢွၼ်ႇပီႈသင် ၸၢႆးႁၵ်ႉယူႇၼႆႉ ၶိုၼ်းတေႁၵ်ႉႁိုဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ တီႈငဝ်းၶၢဝ်းၼႃႇလီႇၵွင် မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး လွင်ႈမုၼ်တူၼ်ၸႂ်ပၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၶွင်ၸၢႆးမူးလိင်းၶႃႈၼေႃႈ။ ပီႈၼွင်ႉၸႃႇတိတၢင်းၵေႇသီႇ ႁိူၼ်းယေးၵေႃႈ ယူႇတၢင်းဝဵင်းႁႅင်း ပီႈၼွင်ႉႁဝ်းၶႃႈၼေႃႈ။ လွင်ႈမုၼ်တူၼ်ၸႂ်ပၼ်ၼမ်ႉၵႂၢမ်း ပုၵ်ႈတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ။ ၸိုဝ်ႈၼမ်ႉၵႂၢမ်းၵေႃႈဝႃႈ သၢင်ႇထုၵ်ႇလႆႈႁၵ်ႉၵၼ် ယူႇတီႈဝႃႇသၼႃႇၵုသူဝ်ႇၽွၼ်းလီ ၸၢတ်ႈလႂ်ပၢၼ်လႂ် ႁဵတ်းဢၢင်ႈသၢင်ႈပွင်ၸွမ်းၵၼ်မႃး သၢင်ႇထုၵ်ႇလႆႈႁူပ်ႉထူပ်းၺႃး ဢဝ်ၵၼ်ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေး ယူႇတီႈဢလၢင်းၵုသူဝ်ႇၵဝ်ႇ ပၢၼ်ပဵၼ်ၵူၼ်းႁဝ်း တီႈႁဵတ်းဢၢင်ႈသၢင်ႈပွင်သေလႄႈ ယွၼ်းသူးတွင်းတိူင်ႇဝႆႉ တႃႇၸၢတ်ႈၼႆႉၸၢတ်ႈၼႃႈၶႃႈ ပီႈၼွင်ႉႁဝ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်ပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉတႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်ပွႆႇသဵင် ဝႅပ်ႉသၢႆႉ jedipankow.com တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈလႆႈ ပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃး တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် မိူဝ်ႈၼႆႉၵေႃႈ တေလူႇၽတ်းႁွမ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈတႃႇၼၼေႃႈ ပႂ်ႉထႃႈထွမ်ႇယိၼ်း တႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ တႃႇဝုၼ်ႇပုၼ်ႈၽွၼ်းၸိူဝ်းၸႃႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေဢဝ်ၽႆးၸပ်းတဵၼ်းတႆး တီႈၼႂ်းဝၼ်းလိူၼ် 7 မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်း မိူဝ်ႈၼႆႉတေသပ်းလႅင်းၼႄပၼ်ၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆး။ လိူၼ်ၼႆႉပဵၼ်လိူၼ်မင်ႇၵလႃႇ လိူၼ်လီလိူၼ်မျၢတ်ႈ လိူၼ်ထွတ်ႈလိူၼ်မျၢတ်ႈ ပဵၼ်လိူၼ်တေသၼ်ထေႇ ၵိူတ်ႇဢွၵ်ႇတွင်ႉမႄႈ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးၸဝ်ႈႁဝ်းၶႃႈ ပဵၼ်တီႈၸိဝ်ႉတုမ်ပွင်လေႃး ၶွင်ၵူၼ်းဢမျႃးတင်းၼမ် ပဵၼ်တီႈၼပ်ႉယမ်ၵူဝ်းၵၢႆႇမႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁူဝ်ပွင်ပီလၢႆပၢၵ်ႇလၢႆႁဵင်ပီ မိူင်းၵူၼ်းမႃးယဝ်ႉၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ၸိူဝ်းၸႃႉၵႂႃႇပုၵ်ႈၸေႃႇမႃးဝႆႉၼႆၵေႃႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆး ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 10 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 7 မႂ်ႇ ၶိုၼ်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 7 ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီလၢႆပၢၵ်ႇလၢႆႁဵင်ပီ မိူင်းၵူၼ်း ၵေႃႈပွင်ႇဝႃႈ လိူၼ် 7 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ ႁဝ်းၵိူတ်ႇဢွၵ်ႇမႃးပဵၼ်ၵူၼ်းႁၢင်ႈလီႁၢင်ႈၸႃႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီးၵေႃႈယဝ်ႉ ႁဝ်းတၵ်းတေလႆႈၵိူတ်ႇႁူပ်ႉထူပ်းၺႃး ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၶႃႈ။ တၼင်းၼူၺ်ႇ တၼင်းလႃႇ ဢင်ႇၵႃႇ ပုၵ်ႉတေႃးႁူး ၵျႃႇတေႇသွၵ်ႉ ၵျႃႇၸၼေႇ ယႃႇႁူႉ ၵေႃႈပွင်ႇဝႃႈ ၵိူတ်ႇဝၼ်းပုၵ်ႉတေႃးႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၶွင်ဝၼ်းပုၵ်ႉတေႃးႁူး ၼၼ်ႉ ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ပဵၼ်ဝၼ်းပႅတ်ႇၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ဢမ်ႇပႆႇလီတေဢဝ် ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ဢဝ်ၵူဝ်းၵႂႆႇဝႆႉတီႈၶဵင်ႇၽြႃးၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 7 ၵေႃႈပွင်ႇဝႃႈ လိူၼ်မူၼ်း ႁူၺ်ႇလိုၼ်းသုတ်း တႃႇဝုၼ်ႇပုၼ်ႈၽွၼ်း တေၶဝ်ႈဝႃႇ ၼႂ်းပီသႃႇသၼႃႇ 2567 ဝႃႇ လိူၼ် 7 ပဵၼ်လိူၼ်ၵိၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး ဢမ်ႇလႄႉၵၼ်ႁဵတ်းႁႅၵ်ႈ ပႅၵ်ႉသမ်ႉဝႃႈ ပဵၼ်လိူၼ် 7 ၵေႃႈယဝ်ႉ ၵွပ်ႈပိူဝ်ႈပဵၼ်လိူၼ် 7 တႆး လိူၼ် 7 ပီႈၼွင်ႉထႆး ၵူၺ်းၼႃႇ တေၵႂႃႇသိုဝ်ႈတၢင်းလိူၼ် 9 ၶွင်ပီႈၼွင်ႉၵူၼ်းမိူင်း ပီႈၼွင်ႉၵူၼ်းယူၼ်း။ ပီႈၼွင်ႉၵူၼ်းမိူင်းၵူၼ်းယူၼ်းတႄႉ ပဵၼ်လိူၼ်မင်ႇၵလႃႇၶွင်ပိူၼ်ႈ ပိူၼ်ႈတေႁဵတ်းႁႅၵ်ႈၵၼ်တင်းၼမ်။ ပေႃးပဵၼ်ပီႈၼွင်ႉၵူၼ်းယူၼ်းၵူၼ်းမိူင်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပီႈၼွင်ႉတႆးႁဝ်း ပေႃးပဵၼ်လိူၼ် 7 ၵေႃႈ တီႈပိူၼ်ႈတေႁဵတ်းၵၼ်ၼၼ်ႉၵေႃႈ ပွႆးလူႇၸႂ်ၸဝ်ႈဝၢၼ်ႈၸဝ်ႈမိူင်း ၽတ်းၵမ်ႇၽဝႃႇ ဝၢၼ်းပလိၵ်ႈ တီႈၵၢၼ်တီႈၵျွင်း ႁူဝ်ဝၢၼ်ႈႁၢင်ဝၢၼ်ႈ ၵႄႈၵၢင်ဝၢၼ်ႈ ၵူၼ်းၼႂ်းဝၢၼ်ႈ ၽူႈယႂ်ႇၵူၼ်းလူင် ၽွမ်ႉၽဵင်ႇၽွမ်ႉႁူမ်ႈ ၸူႉတုမ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ၸွႆႈၵၼ်ဝတ်ႉ ၽတ်းၵမ်ႇၽဝႃႇ ႁေႃးၵမ်ႇၽဝႃႇ ၼႂ်းၵႄႈၵၢင်ဝၢၼ်ႈ ၼင်ႇႁိုဝ်ၵူၼ်းၼႂ်းတီႈယူႇၼႂ်းဝၢၼ်ႈ တေလႆႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ဢမ်ႇလႆႈႁူပ်ႉထူပ်း ၽေးၶဵၼ်ဢၼ်တရႄႇ ၽေးၼမ်ႉ ၽေးၽိုၼ်း ၽေးၾႆး ၽေးၽီ ၽေးၵူၼ်း ၽေးမၢၵ်ႇပုမ်ႇမၢၵ်ႇပွင်း ၽေးမၢၵ်ႇပုမ်ႇမၢၵ်ႇပွင်း ၵွင်မွၵ်ႇမႅဝ်ႇထႃႈ ၽေးယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေႁဵတ်းတေႃႇၵေႃႇမၢၼ်သၢင်ႈတၼ်းယၼ်ၶိုၼ်ႈ ဢမ်ႇမီးၽေးႁင်မႃးယႃႉတဝ်ႈၵဝ်းတေႃႇပၢၼ်ၵူၼ်းႁဝ်း။ ၼင်ႇႁိုဝ်ၼႂ်းဝၢၼ်ႈတေၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မေႃယူႇၵိၼ်ၸွမ်းၵၼ်ၵႂႃႇ ၽတ်းၵမ်ႇၽဝႃႇ လူႇၸႂ်ၸဝ်ႈဝၢၼ်ႈၸဝ်ႈမိူင်း ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼႂ်းလိူၼ် 7 ၵွပ်ႈပိူဝ်ႈဝႃႈ ပေႃးၶဝ်ႈလိူၼ် 8 ၶဝ်ႈဝႃႇၵႂႃႇ ဢၼ်တရႄႇၽေးၶဵၼ်ၵေႃႈတေၼမ် ၵွပ်ႈပိူဝ်ႈဝႃႈ မွင်းပီ ၽူၼ်တူၵ်းၼမ်ၼႃႇ လူမ်းလူင်ၼမ်ၼႃႇ ၽူၼ်ယႂ်ႇလူမ်းလူင်ၼမ်ၼႃႇ ႁဵတ်းႁႂ်ႈၵူၼ်းႁဝ်း ႁဵတ်းဢမ်ႇတေႃႇၵေႃႇမၢၼ် လွင်ႈၽုၵ်ႇလွင်ႈသွမ်ႈ မွင်းပွၵ်ႈၶူဝ်းၽုၵ်ႇၶူဝ်းသွမ်ႈ လႆႈၵႅၼ်ႇၼမ်ႉတၢႆၵေႃႈမီး ၺႃးၼမ်ႉလုပ်ႇၼမ်ႉၼွင်းၵေႃႈမီး ႁိူၼ်းပေႃးပိၼ်ႈပေႃးပင်း လႆႈလူႉလႆႈသုမ်း ဢုၵ်ႉၸႃႇပိၵ်ႉၸေးၵေႃႈမီး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၺႃးၽေးၶဵၼ်ဢၼ်တရႄႇ ၵေႃႈမီးတင်းၼမ်။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉၵမ်ၶိူဝ်းတႆးႁဝ်း ပိူၼ်ႈထိုင်လႄႉၵၼ်ပတ်းၽဵဝ်ႈ ပဝ်ႇပႅတ်ႈတၢင်းတီႈဢမ်ႇလီ ဢွၼ်တၢင်းတီႈတေၶဝ်ႈဝႃႇ တႃႇတီႈတေႁဝ်းလႆႈယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ယူႇလီမၢၵ်ႈမီး။ ပေႃးၸိူင်ႉၼင်ႇၼၼ် ဝၢၼ်ႈလႂ်ၵၢၼ်လႂ်ၵျွင်းလႂ် ပိူၼ်ႈမီးပၢင်ပွႆး ဝၢၼ်းပလိၵ်ႈဝႃႈ ယႃႇပေလိုမ်းၶႃႈ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပႃးၵၼ်ၵႂႃႇႁူမ်ႈႁွမ်း ၼႂ်းပၢင်ပွႆး တီႈပိူၼ်ႈတေမီးဝၢၼ်းပလိၵ်ႈ လူႇၸႂ်ၸဝ်ႈဝၢၼ်ႈၸဝ်ႈမိူင်း။ ဢၼ်ၼႆႉ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ၽႂ်လႂ်ၵႂႃႇလႆႈ ပဵၼ်ပုၼ်ႈၽွၼ်းလီၼႃႇၶႃႈ တႃႇတူဝ်ႁဝ်း တႃႇလုၵ်ႈလၢင်းႁဝ်း ၽူဝ်လႄႈမေး မေးလႄႈၽူဝ်ပႃး ႁဝ်းၵေႃႈယိူၼ်ႉၸွႆႈထႅမ် ၼင်ႇႁိုဝ်ၵူၼ်းၼႂ်းဝၢၼ်ႈ တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ၼမ်ႉၼိုင်ႈၸႂ်လဵဝ်ၵၼ်။ ၽူႈယႂ်ႇၵူၼ်းလူင်ၶႃႈ ၽူႈယႂ်ႇၵူၼ်းလူင်ဢၼ်ဝႃႈၼၼ်ႉ ႁဝ်းတေလႆႈႁဵတ်းႁႂ်ႈ ၽူႈယၢပ်ႇ ၽူႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ မိူၼ်ၼင်ႇလုၵ်ႈလၢင်းႁဝ်းၼႆႉ ႁႂ်ႈၶဝ်ထုၵ်ႇမေႃပေႃးၵႂၢမ်းၵၼ်။ ပႅၵ်ႉသမ်ႉဝႃႈ ၶဝ်ဢမ်ႇထုၵ်ႇမေႃပေႃးၵႂၢမ်းၵၼ်ၵေႃႈ ၼႃႈတီႈၽူႈယႂ်ႇၵူၼ်းလူင်ၼၼ်ႉ ႁဝ်းတေႁဵတ်းၼင်ႇႁိုဝ် ၸႂ်ႉပိင်ႇၺႃႇၺၢၼ်ႇ ႁႂ်ႈၶဝ်ႁၵ်ႉၵၼ် ပႅင်းၵၼ် ၸွႆႈထႅမ်တေႃႇၵၼ် ဢမ်ႇထၢမ်ႁႅမ်ထၢမ်တႅၼ်ႇထၢမ်ငႅၼ်းတေႃႇၵၼ် ၼၼ်ႉပိူၼ်ႈႁွင်ႉဝႃႈ ၽူႈယႂ်ႇၵူၼ်းလူင် ၽူႈဢွၼ်ႁူဝ်ထူဝ်းတၢင်း။ ပီႈၼွင်ႉႁဝ်းၶႃႈ မိူၼ်ၼင်ႇယူႇၼိူဝ်ၵၢၼ်ႇၼိူဝ်ၵျွင်းၼႆႉ ပဵၼ်ၸဝ်ႈသြႃႇ ၸဝ်ႈသြႃႇၵွၼ်းၵျွင်း ၸႃႉၸိူဝ်းၼႆႉ ၵိၼ်ၶဝ်ႈလၢႆ ႁၢႆပႆတၢင်းလၢႆသဵၼ်ႈလူး တေလၢတ်ႈဢီႈသင် လၢတ်ႈလဵၼ်ႈလၢတ်ႈလၢႆဢမ်ႇလႆႈ ပီႈၼွင်ႉႁဝ်းၶႃႈ။ လၢတ်ႈၵႂႃႇယဝ်ႉ ၼင်ႇႁိုဝ်ၵူၼ်းၼႂ်းဝၢၼ်ႈၼႂ်းမိူင်း တေဢမ်ႇလႆႈမေႃးမေးၵၼ် တေၶဝ်မေႃးမေးၵၼ် ၽိတ်းၵၼ် ဢမ်ႇပွင်ႇၸႂ်ၵၼ် ႁဵတ်းၼင်ႇႁိုဝ် ၽူႈယႂ်ႇၵူၼ်းလူင်ၼၼ်ႉၼႃႇ မီးၼႃႈတီႈ တီႈတေႁဵတ်းႁႂ်ႈၶဝ်ၼၼ်ႉၼႃႇ ထုၵ်ႇမေႃပေႃးၵႂၢမ်း မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 7 ၶိူဝ်းတႆးႁဝ်းၶႃႈ တီႈလႂ်ပိူၼ်ႈမီး ၽတ်းၵမ်ႇၽဝႃႇ ဝၢၼ်းပလိၵ်ႈၼႆၵေႃႈ ယႃႇပေလိုမ်းၶႃႈၼေႃႈ ၵႂႃႇႁူမ်ႈႁွမ်းပွင်ၸွမ်းၵၼ်ၶႃႈ။ ယဝ်ႉပၢႆ ပေႃးပွႆးသွပ်ႇလိၵ်ႈ ၼႂ်းလိူၼ် 7 ၼႆႉၵေႃႈ ၵၢၼ်ၵျွင်းလႂ် ဢိူင်ႇလႂ် တူင်ႇဝဵင်း ၸႄႈဝဵင်းလႂ် ပိူၼ်ႈမီးၼႆၵေႃႈ ယႃႇပေလိုမ်းၶႃႈ။ ႁဝ်းၶႃႈ ၸိူဝ်းၸႃႉပဵၼ်ပုတ်ႉထပရိသၢတ်ႈ ပဵၼ်တၵႃႇ ဢမ်ႇၸႂ်ႈၵျွင်းႁဝ်းၵေႃႈယဝ်ႉၶႃႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ ႁႂ်ႈႁဝ်းၶႃႈလႆႈၵႂႃႇၵၢပ်ႈသွမ်းဝၼ်းပၼ် ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ တီႈမႃးၽႄႈလိၵ်ႈၽႄႈလၢႆး တွပ်ႇလိၵ်ႈသွပ်ႇလိၵ်ႈ ပဵၼ်ၽွၼ်းလီၼႃႇ ႁႂ်ႈႁဝ်းလႆႈပဵၼ်ၸဝ်ႈတႃႇၼ လူႇၵၢပ်ႈဢၢပ်ႈသွမ်းဝၼ်း ဢဝ်ၵမ်ဢဵၼ်ႁႅင်းႁဝ်းပဵၼ်လႆႈၶႃႈၼေႃႈ။ ၵၢၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၸႂ်ႈလႆႈဝႃႈ လူဝ်ႇၵႂႃႇၶၢႆႁႆႈၶၢႆၼႃး ၶၢႆလူတ်ႉၶၢႆၵႃး ၶၢႆၵႃး ၸင်ႇၵွႆႈမႃးပဵၼ်ၸဝ်ႈတႃႇၼ ဢမ်ႇၸႂ်ႈၶႃႈ။ ဢဝ်ၸေႇတၼႃႇႁဝ်းပဵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၢၼ်ႈႁဝ်းမီးယူႇ 100 လင်ၶႃးႁိူၼ်း ၸူႉတုမ်ၵၼ် ၵေႃႉဢိတ်းၵေႃႉဢွၼ်ႇၼႄႇ ဢမ်ႇလႆႈႁႅမ်လႆႈငႅၼ်းႁင်းပိူၼ်ႈ ၸႃႉၸိူဝ်းၼႆႉ မၼ်းပဵၼ်တႃႇၼ တၢင်းလီတၢင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလိုမ်းၶႃႈ ပၼ်ႁႅင်းၸႂ်တေႃႇ ၵူၼ်းၼႂ်းဝၢၼ်ႈၼႂ်းမိူင်း သင်ႇၶႃႇရႁၢၼ်း ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸိူဝ်ႉၶိူဝ်းတႆး တေလႆႈၸွႆႈၵၼ်သိုပ်ႇသၢၼ် လွင်ႈၽႃႇသႃႇ တူဝ်တႅမ်ႈ တူဝ်လိၵ်ႈတူဝ်လၢႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ယေးယႂ်ႇဝေႃးႁႃႇရ ၵႂၢမ်းၵပျႃး ဢူဝ်ႈ ၸႃႉၸိူဝ်းၼႆႉ လုၵ်ႉတီႈၵၢၼ်တီႈၵျွင်းမႃးတင်းသဵင်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလိုမ်းၼေႃႈ ပၼ်ႁႅင်းၸႂ် လူႇၵပ်းဢၢပ်ႈပဵၼ်ၽွၼ်းလီ တေႃႇႁဝ်းၶႃႈ ၸိူဝ်ႉၸၢတ်ႈပဵၼ်ပုတ်ႉထပရိသၢတ်ႈ တီႈႁဝ်းယူႇၼႂ်းလူၵ်ႈၶွင် လေႃးၵီႇယၼႆႉပႃး ပီႈၼွင်ႉႁဝ်းၶႃႈ ပဵၼ်ၽွၼ်းလီၽွၼ်းၵျႃႉ တင်းသွင်ၽၢႆႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ပွႆးလူႇၶဝ်ႈတူမ်ႈလႅမ်ၵေႃႈ လိူၼ်ၼႆႉ လိူၼ် 7 ၼႆႉ ပီႈၼွင်ႉႁဝ်းၶႃႈ သႃႇထု ဢၼုမေႃးတၼႃႇၶႃႈ။ ၸိူဝ်းၸႃႉၵႂႃႇပုၵ်ႉၸေႃႇမႃးမိူဝ်ႈၼႆႉ မိူဝ်ႈၼႆႉ ပႆႇလီတဵဝ်းၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းမိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းပႅတ်ႈၼႆလႄႈ ဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ သိုဝ်ႉသတ်းလဵင်ႉပႃး ပၢႆပေႃးပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ လွင်ႈသတ်းငိူင်ႉဝႄႈၶႃႈ ဝၼ်းမိူဝ်ႈၼႆႉၼေႃႈ။ ယဝ်ႉဝၼ်းမိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇသၢမ်ပႃး ၸိုဝ်ႈဝႃႈ မရၼယုၵ်ႉ ဢမ်ႇလီတေၸႃႉယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ်လီၵႂႃႇ ဢမ်ႇလီၵႂႃႇတႃႇပႆတၢင်းၵႆ ဢွၵ်ႇတႃႇပႆတၢင်းၵႆ ႁႅၼ်းၶူဝ်းလဵင်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ဢမ်ႇလီႁဵတ်းၶႃႈ ၽုၺ်ႇၶိဝ်ႇၽုၺ်ႇတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် လွင်ႈၼႆႉၵေႃႈ ဢမ်ႇပႆႇလီႁဵတ်းမိူဝ်ႈၼႆႉ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မိူဝ်ႈၼႆႉ မၼ်းမွႆႈလွင်ႈၼႃႈလိၼ် ဢမ်ႇလီတေၸႃႉဝဵၵ်ႈၸွၼ်ႈယႃႉထူမ်ၼႃႈလိၼ် ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈငိူင်ႉဝႄႈၵၼ်ၶႃႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၵူၺ်းၼႃႇဝႃႈ ၼႃႈၵၢၼ်ႁဝ်း တၢင်းပဵၼ်ယူႇႁဝ်း သိုပ်ႇႁဵတ်းၵႂႃႇ ပေႃးပဵၼ်ၼင်ႇၼၼ် ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ပေႃးတေၵႂႃႇတီႈၵၢၼ်တီႈၵျွင်း တေပွင်ၵၢၼ်လီၵွင်းမူးၵုသူဝ်ႇ တေၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ၶွင်တႄႉတႄႉ ပေႃးၼႂ်းဝဵင်းၵေႃႈ ပုၵ်ႉၸေႃႇလႆႈတီႈလဵဝ် တီႈၵျွင်းလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၼၼ်ႉၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ ၵွပ်ႈပိူဝ်ႈဝႃႈ ၵူႈပီပီ ဢွၼ်တၢင်းတီႈတေၶဝ်ႈဝႃႈ ၼိုင်ႈပီၼိုင်ႈပွၵ်ႈ ၶႃႈပေႃႈၸေးလေးပၢၼ်ၵဝ်ႇၵေႃႈ တေလႆႈပဵၼ် ၽူႈဢၼ်ႁူဝ်ထူဝ်းတၢင်း ယွၼ်းဢၶႂၢင်ႉတေႃႇ သြႃႇသမႃး ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃးသေလႄႈ ယွၼ်းဢွၼ်ႁူဝ်ထူဝ်းတၢင်း ဢဝ်ပွႆးၵၢၼ်လီၵွင်းမူးၵုသူဝ်ႇ ၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်းၶႃႈ ႁႂ်ႈလႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်းၶဝ်ႈဝႃႈ ၼႂ်းပီသႃႇသၼႃႇ 2567 ဝႃႇၼႆႉၵေႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တေဢဝ်ၵႂႃႇလူႇၵႂႃႇၵၢပ်ႈၵႂႃႇဢၢပ်ႈတီႈၵျွင်း ပုတ်ႉထပၢတ်ႇၽႃၼၢမ် ဢိူင်ႇပႃႇၽႆႇတူင်ႇဝဵင်းလီ ၸႄႈတွၼ်ႈလမ်းပုၼ်း တီႈၼိူဝ်ၸေႇတီႇထၢတ်ႈမျၢတ်ႈၽႃၼၢမ် တီႈၵျွင်းပုတ်ႉထပၢတ်ႇၽႃၼၢမ် ၺႃးၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼႂ်းလိူၼ်ႁူဝ်တီႈ 7 လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 8 မႂ်ႇ ၶိုၼ်ႈ 9 ၶမ်ႈၼၼ်ႉၶႃႈ။ ၶုၵ်းၸႂ်လႆႈၶႆႈၸႂ်ထိုင် မီးတၢင်းသတ်ႉထႃႇ မီးၸေႇတၼႃႇ ၸိုမ်းၽိူၵ်ႇၸိုၼ်းၶၢဝ်သႂ်သေလႄႈ ၶႂ်ႈႁူမ်ႈႁွမ်းပွင်ၵေႃႈ ႁူမ်ႈႁွမ်းပွင်လႆႈ တႄႇမိူဝ်ႈလဵဝ်ၼႆႉၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ၼမ်ၼမ်ဢေႇဢေႇ ဢဝ်ၵမ်ႉၸေႇတၼႃႇပဵၼ်လႆႈ ဢမ်ႇလႆႈမၵ်ႉ ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ၵူၼ်းမီးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း တေၸေႇၸုင်ႇမၢၵ်ႈမီး တူဝ်တွၼ်းၵႂႃႇၼႃႈ။ မိူဝ်ႈၼႆႉႁဵတ်းဝႆႉထႃႈ မိူဝ်ႈၼႃႈႁဝ်းတၵ်းတေလႆႈၸႂ်ႉ မိူဝ်ႈၼႃႈႁဝ်းတၵ်းတေလႆႈၸၢမ်း ႁဝ်းတၵ်းတေလႆႈႁပ်ႉၶၢမ်ႇဢဝ် ၵုသူဝ်ႇၽွၼ်းလီ ပႃႇရမီႇ တီႈႁဵတ်းႁၢင်ႈသၢင်ႈပွင် တႃႇၼပႃႇရမီႇ ႁဝ်းၶႃႈဢမ်ႇလႆႈမၢပ်ႇ ဢမ်ႇလႆႈမႂ် ဢမ်ႇလႆႈငိတ်ႉဢဝ်ၶွင်ၽႂ်လႂ်မႃး တၢင်းၵဵဝ်ႇၸႃးႁဝ်း ႁိူဝ်ႇလႆႈၶႆႈယွႆႉ ဢေႇ ၸႂ်ႉဢဵၼ်ၸႂ်ႉႁႅင်း ၸႂ်ႉပိင်ႇၺႃႇၺၢၼ်ႇ ႁဵတ်းမႃးႁႃလႆႈ ပုၼ်ႈၼိုင်ႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း ၵွပ်ႈပိူဝ်ႈဝႃႈ ၵုသူဝ်ႇလႄႈဢၵုသူဝ်ႇ တေၸပ်းတေၸႂ်ႉတေၸၢမ်း ဢမ်ႇဝႃႈပဵၼ်ၵူၼ်း ဢမ်ႇဝႃႈပဵၼ်ၽီ ၽွၼ်းလီ ပေႃးၵုသူဝ်ႇၼမ်သေဢၵုသူဝ်ႇ ၸၢတ်ႈလႂ်ပၢၼ်လႂ် ႁဝ်းၵေႃႈတေလႆႈလီသေဢွၼ်တၢင်းသေၵဝ်ႇ ႁဝ်းတေဢမ်ႇလႆႈတုၵ်ႉၶယၢပ်ႇၵိၼ်း ၸဵမ်မၼ်းလွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇလွင်ႈပႆ လွင်ႈငိုၼ်းၶမ်းပိတ်ႉၸေးၵေႃႈယဝ်ႉ တႃႇၼပွင်ႇဝႃႈ တၢင်းမၢၵ်ႈမီး ပဵၼ်ပုၼ်ႈၽွၼ်းလီၼႆလႄႈ ထိုင်လႆႈၽိတ်ႈမွၵ်ႇပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁူမ်ႈႁွမ်းပွင် ၸွမ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈႁဝ်းလူႇၵၢပ်ႈဢၢပ်ႈ ၵူႈမၢတ်ႈၵူႈပျႃး ၵူႈမူႇၵူႈပေႉၶႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉတီႈလႂ် ႁူမ်ႈႁွမ်းပွင်လႆႈတီႈၼၼ်ႈၼေႃႈ တီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈႁွမ်းပွင်လႆႈ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်။ ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႇၸေႇ ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်းၼေႃႈ ပႃးၵၼ်မႃးပုၵ်ႈၸေႃႇ ႁူမ်ႈႁွမ်းပွင် ၼႂ်းဝဵင်းလမ်းပုၼ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းတႂ်ႈၵၢတ်ႇၼွင်လွၵ်ႇၼႆႉၼေႃႈ။ ၶဝ်ႈၵႂႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေႇ ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပၢႆပေႃးဝၼ်းမိူဝ်ႈၽုၵ်ႈၼႆႉၶႃႈၼေႃႈ တၢင်းၸိူဝ်းၸႃႉႁဝ်းၶႃႈ ပဵၼ်ပုတ်ႉထပရိသၢတ်ႈ ၶႄႇၶၢင်ယၢင်းတႆး ပလွင်ပဢူဝ်း ပီႈၼွင်ႉၵူၼ်းယူၼ်းၵူၼ်းမိူင်းၶႃႈ တီႈႁဝ်းၶႃႈ မီးတၢင်းသတ်ႉထႃႇတေႃႇၶူးဝႃးၸဝ်ႈႁဝ်းၶႃႈ ႁဝ်းမီးတၢင်းသတ်ႉထႃႇတေႃႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဝၼ်းမိူဝ်ႈၽုၵ်ႈၼႆႉ ပိူၼ်ႈတေပၢင်းဢဝ်ႁၢင်ႈၽၢင်ၶူးဝႃးၸဝ်ႈႁဝ်းၶႃႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ၸဝ်ႈႁဝ်းၼွၼ်းၵိင်းယူႇတီႈၵျွင်းၸႃႇမတေႇဝီႇ ႁိမ်းႁွမ်းၵၢတ်ႇၼွင်လွၵ်ႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ တီႈၸဝ်ႈႁဝ်းၶႃႈ မိူဝ်ႈပိူၼ်ႈမႃးသၢင်ႈၵျူဝ်ႇတီႈၵျွင်းၸႃႇမတေႇဝီႇၼႆႉ သၢင်ႈၵျူဝ်ႇၶူးဝႃးၸဝ်ႈႁဝ်းၶႃႈ ၶမ်ႈၶိုၼ်းၼႆႉ ၸဝ်ႈႁဝ်းၶႃႈၵိင်းယူႇတီႈၼၼ်ႈ။ မိူဝ်ႈၽုၵ်ႈပိူၼ်ႈၵေႃႈတေဢဝ်လဵပ်ႈၼႂ်းဝဵင်းလမ်းပုၼ်းသေလႄႈ တေပၢင်းဢဝ်ၸဝ်ႈႁဝ်းၶႃႈ လဵပ်ႈၵႂႃႇၸွမ်းသဵၼ်ႈတႃႈသၢႆတၢင်း ၵႂႃႇတီႈၵျွင်းႁႃႇရိၽုၼ်းၶျႆး ၵွပ်ႈပိူဝ်ႈဝႃႈ ပိူၼ်ႈတေမီးပၢင်ပွႆးယုၵ်ႉယွင်ႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ 146 ပီ ပႃႇရမီႇၶူးဝႃးၸဝ်ႈႁဝ်းၶႃႈ ၼႂ်းပီသႃႇသၼႃႇ 2567 ဝႃႇ တီႈၵျွင်းႁႃႇရိၽုၼ်းၶျႆး ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ။ ၽၢႆႇဢၸူဝ်းယႃႉ ၽၢႆႇတၵႃႇ ၽၢႆႇသတ်ႉထႃႇ ၽၢႆႇၽူႈယႂ်ႇၵူၼ်းလူင် ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ။ မွင်ၵေႃႉၵေႃႈ တေဢဝ်ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၵႂႃႇၸႃႇၵၵၼ်ၶႃႈ ပီႈၼွင်ႉႁဝ်းၶႃႈ။ သႃႇထု ဢၼုမေႃးတၼႃႇ ၽႂ်လႆႈလိုဝ်ႈၵၢၼ်လိုဝ်ႈငၢၼ်းၼႄႇ ယူႇၸွမ်းႁိမ်းႁွမ်းၼႄႇ သဵၼ်ႈတၢင်းတီႈၶူးဝႃးၸဝ်ႈႁဝ်းၶႃႈ လႆႈၽိတ်ႈပၢင်းလဵပ်ႈမႃး ယႃႇပေလိုမ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ တိူင်ႇဢဝ်ၵုင်ႇၵူၼ်းမုၼ်ငဝ်း ၶူးဝႃးၸဝ်ႈႁဝ်းၶႃႈ ပီႈၼွင်ႉတၢင်းလမ်းပုၼ်းၼေႃႈ။ ယဝ်ႉၵေႃႈ ပုၵ်ႈၸေႃႇႁူမ်ႈႁွမ်းပွင် ပီႇၸေႇ ဝုတ်ႉထုငိုၼ်းၼၼ်ႉ ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼႆႉၶႃႈ။ တႃႇဝုၼ်ႇပုၼ်ႈၽွၼ်း တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ႁူမ်ႈႁွမ်းပွင် ပီႇၸေႇ ဝုတ်ႉထုငိုၼ်း ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢၼ်ၼႆႉၵေႃႈ လႆႈတီႈဢၼ်ၼႆႉၶႃႈ။ ႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇ တီႈမႄႈဝၢင်းၼႆႉ ပီႈၼွင်ႉႁဝ်းၶႃႈ။ တၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈၼႃးၸွၼ် မႄႈၼႃးၼွႆႉ မႄႈလႃးၼွႆႉ ၸႃႉၸိူဝ်းၼႆႉ မႃးပုၵ်ႈၸေႃႇႁူမ်ႈႁွမ်းပွင်လႆႈ ၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈၼၼ်ႉၶႃႈ ၸိုဝ်ႈဝႃႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၼေႃႈ။ ပေႃးယူႇတၢင်းမႄႈလိမ်းမႄႈတႅင် ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး။ ပေႃးႁဝ်းလႄႈ လုၵ်ႉတၢင်းၵဵင်းလၢဝ် တၢင်းမႄႈတႅင် တီႈႁဝ်းတေငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ ၶၢမ်ႈၶူဝ် ၵႂႃႇၼႃႈၽၢႆႇတၢင်းဢွၵ်ႇ ၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႇၵႂႃႇ တေယူႇၽၢႆႇၶႂႃမိုဝ်း ယႅၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႇၸေႇ ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတၼင်းလ ဝၼ်းၸၼ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းလ ဝၼ်းၸၼ်ၼႆၵေႃႈ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ တီႈတေႁွမ်သိမ်းငိုၼ်းၶမ်း ပီႇၸေႇဝႃႈ ႁဝ်းတေႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ဝၼ်းတၼင်းလ ဝၼ်းၸၼ်ဝႃႈ ပိူၼ်ႈလႄႉၵၼ်ငိူင်ႉဝႄႈသီလႅင်ၶႃႈ။ ပေႃးဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီၶဵဝ်ၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼႂ်းထူင်ၼႂ်းထွင်ႇ တေႁွမ်ပွင်ၼမ်လိူင်လႆႈ လႄႉၵၼ်သုင်းသွင်ႇၸႂ်ႉသီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ လႄႉၵၼ်သုင်းသွင်ႇၸႂ်ႉသီသွမ်ႇထဝ်ႈ ယဝ်ႉၵေႃႈ သီၶမ်းသီၶွင်ႇ ဢၼ်ၼႆႉ ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၵူၼ်းတၼင်းလ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁဝ်းပဵၼ်ၵူၼ်းတၼင်းလ ဝၼ်းၸၼ် လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပုၵ်ႉတေႃႇႁူးၵၢင်ဝၼ်း ၵႂႃႇသိုဝ်ႉဝၼ်းပုၵ်ႉတေႃႇႁူးဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ။ ၵူၼ်းတၼင်းလ ဝၼ်းၸၼ် လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်းၶႃႈ ပီႈၼွင်ႉႁဝ်းၶႃႈ။ တၢင်းၵျၢင်ႉလီၵမ်လီၽွၼ်းလီ မၼ်းတေမျႃႉထွၵ်ႈမျွၵ်ႈပၼ် ၽူႈလႂ်မီးတၢင်းသတ်ႉထႃႇ မၵ်းမၼ်ႈမၼ်ႈၵိုမ်း ၵျၢင်ႉလီၵမ်လီသေလႄႈ ပၢၼ်ၵူၼ်းၵေႃႉတီႈလႆႈလီသေဢွၼ်တၢင်းသေၵဝ်ႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႇၸေႇ ဝုတ်ႉထုငိုၼ်းလႆႈ သၢင်ႈတႃႇၼပႃႇရမီႇၸွမ်းၵၼ်လႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်းၵေႃႈ ႁူမ်ႈႁွမ်းပွင်ပုၵ်ႈၸေႃႇလႆႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မီးဢၢႆႈတႃႈတွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2/2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃး ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈမႄႈၼႃး။ ပီႈၼွင်ႉတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၶႃႈ။ တီႈပိူၼ်ႈၶၢႆၸၢၵ်ႈယဵပ်ႉ ၶူဝ်းၶိူင်ႈၸႂ်ႉၾႆး ၸရိယႃးသိင်ႇၵိူဝ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၼေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းႁၢင်ႈလီဢေႃႈ လီႁဵတ်းႁၢင်ႈၶႃႈ လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ တေပုၵ်ႈၸေႃႇတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ယွၼ်းသုၼ်ႇယွၼ်းလၢပ်ႈ ပိုတ်ႇၽုၺ်ႇလွင်ႈၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၼင်ႇႁိုဝ်တေမီးၸူၵ်ႈမီးလၢပ်ႈ ၵမ်းတေမႃးသပ်းလႅင်းၼႄပၼ်ၶႃႈ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ႈၸႂ်ပၼ် ပေႃႈထဝ်ႈတီႈတုၵ်းယွၼ်းၼမ်ၵႂၢမ်းၼႆႉမႃး ဢမ်ႇၶီသင်ၸွမ်းယဝ်ႉ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ။ 062 649 9249။ ငၢမ်းလႄႈတိူဝ်ႉ တူဝ်ယွတ်ႈယိုင်ႈၶွင်ၽီႈ တေဝီႇၸဝ်ႈၸၢင်ႈငၢမ်းၶိူဝ်းၶျၢမ်း ပၢၵ်ႇၶဵဝ်ၽၢင် တွင်ႇၵလၢင်ႇၸမ်ၸၢၼ်း ၽဵတ်ႉတႆးၼႂ်းပၢၼ် ၸၢၵ်ႇတဝၼ်းလူင်းမႃး ႁႂ်ႈၽႅဝ်လူင်းတၢင်းမႆႈပွင် ၽီႈယင်းတွင်းသၼေႇႁႃႇ။ သၢဝ်ဢိူၺ်း ၽီႈၶိူၺ်းထူပ်းမႃး ယင်းမႆႈငၢမ်းၶိုၼ်ႈၵႂႃႇ ထဝ်ႈၶဵတ်ႇၽိတႃႇတေႇဢီႇ ပဵၼ်သင်ပဵၼ်ၸၢႆး ဢမ်ႇၶီၸွမ်းယဝ်ႉ ယၢၼ်ၵႆလိုမ်းၸၢႆးၵႂႃႇၵေႃႈ ၼၢင်းယိင်းတႆးလဝ်ႈ ဢွၼ်ႇပီႈလႆႈမဝ် ၵွပ်ႈမႂ်းမိူဝ်ႈႁၵ်ႉ မၢဝ်ႇသထေးလူင်ၶဝ် တူၺ်းႁၼ်ငိုၼ်း လိုမ်းပႅတ်ႈၸၢႆး ၸင်ႇပႅတ်ႈၸၢႆးပီႈၵႂႃႇယဝ်ႉ။ သၢဝ်ဢိူၺ်း ဢမ်ႇမေႃႁၵ်ႉၵိုမ်း ႁၼ်ၵေႃႉလႂ်ႁၵ်ႉၵႂႃႇ ၸႂ်သူၼၢင်းယိင်းပေႉၼၼ်ႉ။ ဢူဝ်း ၵူၼ်းၸၢႆးမိူၼ်မၢဝ်ႇပီႈႁဝ်းၼႆႉ သူႁႃတူၺ်းလႄႈဢမ်ႇမိူၼ် ႁၵ်ႉတႄႉတႄႉ ဢမ်ႇဢဝ်လဵၼ်ႈၵွႆ သူႁူႉတွင်းဝႆႉ ဢမ်ႇမေႃႁၵ်ႉလႅၼ်ၽႂ် ႁၵ်ႉၵေႃႈႁၵ်ႉ ၸၢင်ႈၵေႃႈၸၢင်ႈ လိုမ်းၵေႃႈလိုမ်း ၼႂ်းၸႂ်ဢမ်ႇမေႃ ႁူဝ်ၸႂ်ဢွၼ်ႇပီႈၼႆၼေႃႈ မေႃႁၵ်ႉတႄႉႁၵ်ႉယူႇ ၵူဝ်သူၼၢင်းယိင်းတႄႉယဝ်ႉ။ ငၢမ်းလႄႈတိူဝ်ႉ တူဝ်ယွတ်ႈယိုင်ႈၶွင်ၽီႈ တီႈဝီႇၸဝ်ႈၸၢင်ႈငၢမ်းၶိူဝ်းၶျၢမ်း ပၢၵ်ႇၶဵဝ်ၽၢင် တွင်ႇၵလၢင်ႇၸမ်ၸၢၼ်း ၽဵတ်ႉတႆးၼႂ်းပၢၼ် ၸၢၵ်ႇတဝၼ်းလူင်းမႃး ႁႂ်ႈၽႅဝ်လူင်းတၢင်းမႆႈပွင် ၽီႈယင်းတွင်းသၼေႇႁႃႇ။ သၢဝ်ဢိူၺ်း ၽီႈၶိူၺ်းထူပ်းမႃး ယင်းမႆႈငၢမ်းၶိုၼ်ႈၵႂႃႇ ထဝ်ႈၶဵတ်ႇၽိတႃႇတေႇဢီႇ ပဵၼ်သင်ပဵၼ်ၸၢႆး ဢမ်ႇၶီၸွမ်းယဝ်ႉ ယၢၼ်ၵႆလိုမ်းၸၢႆးၵႂႃႇၵေႃႈ ၼၢင်းယိင်းတႆးလဝ်ႈ ဢွၼ်ႇပီႈလႆႈမဝ် ၵွပ်ႈမႂ်းမိူဝ်ႈႁၵ်ႉ မၢဝ်ႇသထေးလူင်ၶဝ် တူၺ်းႁၼ်ငိုၼ်း လိုမ်းပႅတ်ႈၸၢႆး ၸင်ႇပႅတ်ႈၸၢႆးပီႈၵႂႃႇယဝ်ႉ။ သၢဝ်ဢိူၺ်း ဢမ်ႇမေႃႁၵ်ႉၵိုမ်း ႁၼ်ၵေႃႉလႂ်ႁၵ်ႉၵႂႃႇ ၸႂ်သူၼၢင်းယိင်းပေႉၼၼ်ႉ။ ဢူဝ်း ၵူၼ်းၸၢႆးမိူၼ်မၢဝ်ႇပီႈႁဝ်းၼႆႉ သူႁႃတူၺ်းလႄႈဢမ်ႇမိူၼ် ႁၵ်ႉတႄႉတႄႉ ဢမ်ႇဢဝ်လဵၼ်ႈၵွႆ သူႁူႉတွင်းဝႆႉ ဢမ်ႇမေႃႁၵ်ႉ ၶႅၼ်းထႆး ႁၵ်ႉၵေႃႈႁၵ်ႉ ၸင်းၵေႃႈၸင်း လိုမ်းၵေႃႈလိုမ်း ၼႂ်းၸႂ်ဢမ်ႇမေႃ။ ႁူဝ်ၸႂ်ဢွၼ်ႇပီႈၼႆၼေႃႈ မေႃႁၵ်ႉတႄႉႁၵ်ႉယူႇ ၵူဝ်သူၼၢင်းယိင်းတႄႉယဝ်ႉ။ ၸူမ်းတီႈတီႈၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၸႃႉ လႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈ မၵ်းမၼ်ႈမၼ်ႈၵိုမ်းယူႇ ၼႂ်းသႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ လႆႈၽိတ်ႈပၢင်း ပုၵ်ႈၸေႃႇမႃး ၵူႈၵႆႇတႆႈ လႆႈႁူပ်ႉထူပ်းထိုင်ၺႃး တၢင်းယူႇလီမၢၵ်ႈမီးၵေႃႈ သႃႇထု ဢၼုမေႃးတၼႃႇၸွမ်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸၢမ်းပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ယွၼ်းၽတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ၼၢင်းၵဵင် ႁူမ်ႈလူၺ်ႈတင်းလုၵ်ႈလၢင်းလုၵ်ႈလၢၼ် တင်းႁေႃတင်းႁိူၼ်းတင်းယေးၶႃႈၼေႃႈ။ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီၵွင်းမူးၵုသူဝ်ႇ သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ပီႈၼွင်ႉတၢင်းပဵင်းလူင် ဝဵင်းႁႅင်ၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်မႃး 109 ပျႃး 109 ဝၢတ်ႇ။ ဢၼ်ၼႆႉ ပိူၼ်ႈႁူမ်ႈႁွင်ႉပွင်ၵူႈပီပီ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်တပႄးတပၢၼ်းထႅင်ႈ လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈဢွင်ႇမႅင်ႇၶိုၼ်ႈယႂ်ႇထႅင်ႈ သႃႇထု ဢၼုမေႃးတၼႃႇၸွမ်းၼေႃႈ။ ႁူဝ် ယႃႇပေလႆႈႁိူတ်ႇႁၢင်ႈ ယႃႇပေလႆႈႁႅင်ႈ မီးယဝ်ႉႁႂ်ႈမီးထႅင်ႈ ပႃႇရမီႇပၼ် ၽွၼ်းလီပၢၼ်ပဵၼ်ၵူၼ်းၼၼ်ႉၼေႃႈ ႁႂ်ႈမၢၵ်ႈမီးလီပဵၼ် ၶိုၼ်ႈယႂ်ႇႁိူဝ်ႈၽိူင်းသႂ်ၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢၼုမေႃးတၼႃႇသႃႇထုၸွမ်း ၼၢင်းၵဵင်ၼႆႉ ပဵၼ်မိူၼ်ၼင်ႇၸႃႇတိဝဵင်းလၢင်းၶိူဝ်းၼႆႉ ႁူႉသိုပ်ႇ ဢၼ်ၼႆႉ မိူၼ်ၼင်ႇလႆႈႁူမ်ႈႁွမ်းပွင်ၵူႈပီပီၶႃႈၼႆႉၼေႃႈ။ တူၺ်းတူဝ်လိၵ်ႈၵေႃႈ တွင်းလႆႈယဝ်ႉဝႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇသႃႇထုၸွမ်း ၸိုဝ်ႈဝႃႈ မႄႈပႃႈသွႆး ပေႃႈလုင်းသႅင်ၶႃႈ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီၵွင်းမူးၵုသူဝ်ႇ ႁူမ်ႈလူၺ်ႈၼၢင်းၶမ်းလႄႈၼၢင်းၸၢမ်ႇ ယဝ်ႉၵေႃႈ ၼွင်ႉၸၢႆးလႄႈၼွင်ႉၵျေႃႇ ပီႈၼွင်ႉတၢင်းမုင်ႇပွၵ်ႉ သႅၼ်ႁႆ ဝဵင်းႁႅင်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 100 100 ဝၢတ်ႇ ယွၼ်းၽတ်ႉတႃႇသႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ်ၵရၵတႃႇၶူမ်း ပီႈၼွင်ႉထႆး ပီႈၼွင်ႉတႆး တေပဵၼ်လိူၼ် 8 မႂ်ႇ ၶိုၼ်ႈ 9 ၶမ်ႈ တေလူႇၵၢပ်ႈဢၢပ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇတူင်ႇဝဵင်းလီႉၸေႇတွၼ်ႈ လမ်းပုၼ်း ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ။ ၼင်ႇႁိုဝ်တေလႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း ၸဝ်ႈတႃႇၼ လူႇသင်ႇၵၢၼ်းၵမ်ႇဝႃႇ ၸဝ်ႈတႃႇၼ လူႇတဵၼ်းၶဝ်ႈဝႃႇ ၼင်ႇႁိုဝ်တၢင်းပဵၼ်ယူႇႁဝ်းပၢၼ်ၵူၼ်း ပႃႇၸၢတ်ႈလႂ်ပၢၼ်လႂ် မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈ ၼင်ႇႁိုဝ်တၵ်းတေလႆႈၸႂ်ႉၸၢမ်ႇတူၼ်ႈငိုၼ်း ၵေႃႈပွင်ႇဝႃႈ ယႃႇပေလႆႈၽၢၼ် လွင်ႈငိုၼ်းလွင်ႈၶမ်းႁဝ်း။ ႁဝ်းလႆႈလူႇသႅင်ၽႆးတဵၼ်းၵေႃႈ ၼင်ႇႁိုဝ်တၢင်းႁိူဝ်ႈႁိူင်းပိူင်းသႂ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၵႃႇယ ဝၸီႇ မၼေႃးၵမ်ႇ ပိင်ႇၺႃႇၺၢၼ်ႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ လႆႈလူႇသင်ႇၵၢၼ်းၵမ်ႇဝႃႇ လွင်ႈႁၢင်ႈၶိူင်ႈ လွင်ႈၼုင်ႈလွင်ႈဝႆ ပၢၼ်ပဵၼ်ၵူၼ်းႁဝ်း ၸၢတ်ႈလႂ်ပၢၼ်လႂ် ၼင်ႇႁိုဝ်ႁဝ်းတေဢမ်ႇလႆႈ ၸွၼ်ႇၼုင်ႈၸွၼ်ႇဝႆ ၼၼ်ႉၼေႃႈ ပဵၼ်ပုၼ်ႈၽွၼ်းလီၼႆလႄႈ ထိုင်လႆႈဢဝ်ၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉႁဝ်းၶႃႈ လႆႈႁူမ်ႈႁွမ်းပွင်ၵၼ်။ ပေႃးႁဝ်းမီးငိုၼ်းၸိတ်ႉငိုၼ်းၸွႆႉ ငိုၼ်းႁဵင်ငိုၼ်းၵူမ်ႈ ႁဝ်းတေလူႇၵၢပ်ႈဢၢပ်ႈ ဢၢၼ်ႇႁူဝ်ၵျွင်းပဵၼ် 10 ၵျွင်း 50 ၵျွင်း 60 ၵျွင်း မၼ်းၵေႃႈဢမ်ႇတၼ်းလူးၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တီႈၶဝ်ၵႂႃႇလူႇၵႂႃႇၵၢပ်ႈၵႂႃႇဢၢပ်ႈၼႆႉ ႁူဝ်ၵျွင်းဢမ်ႇတႅမ်ႇသေ 60 ၵျွင်းဢႃႈ ပီႈၼွင်ႉႁဝ်းၶႃႈ။ မွင်ပီႁဝ်းလႆႈလူႇပဵၼ် 100 ၵျွင်း 100 ၵျွင်းပုၼ်ႉ ပီႈၼွင်ႉႁဝ်းၶႃႈ။ မွင်ၵၢၼ်မွင်ၵျွင်းပိူၼ်ႈမီးၽႆး ၵေႃႈတေလႆႈၸႂ်ႉသႅင်ၽႆးႁဝ်းၼႆႉ ပီႈၼွင်ႉႁဝ်းၶႃႈ တေလႆႈလူႇၵၢပ်ႈဢၢပ်ႈၼေႃႈ။ တေပဵၼ်ၽွၼ်းလီတေႃႇၸဝ်ႈတႃႇၼ လွင်ႈၽိတ်ႈမွၵ်ႇလၢတ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင် လၵ်းတႅင်ႇ ပုၵ်ႉၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထုငိုၼ်းလႆႈ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ယဝ်ႉပီႈၼွင်ႉႁဝ်းၶႃႈ တၢင်းၼႂ်းဝဵင်း ဝဵင်းႁႅင် ပၢင်ပေႃႇၵွင်းလူမ်း သႅၼ်ႁႆမႁႃႇထၢတ်ႈ ၸႃႉၸိူဝ်းၼႆႉ ႁူမ်ႈႁွမ်းပွင်ပုၵ်ႉၸေႃႇၵူႈၵၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉၵဵင်းတုင်ၶႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ႁူမ်ႈႁွမ်းပွင်လႄႈ ပုၵ်ႉၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈၼႂ်းမႄႈသၢႆ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႉ သၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ။ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်း ပလုင်ပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈဢေႃႈ။ ပီႈၼွင်ႉတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ၼႂ်းၽွင်းယၢမ်းလိူၼ် 7 မႂ်ႇၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ သိုဝ်ႉလူတ်ႉလႃးၵႃးၶီႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ မီးဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 12 ၵျႃႇသပတေး ဝၼ်းၽတ်းတီႈ 13 ဝၼ်းၸၼေႇ ဝၼ်းသဝ်တီႈ 15 ၸမ်ၸမ်ၼႆႉ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ် 7 တေၵႂႃႇမႂ်ႇမူၼ်း မႂ်ႇၶိုၼ်ႈ 15 ၶမ်ႈ မိူဝ်ႈလိူၼ်မူၼ်းတဵမ်ႁူၺ်ႇ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 21 ၼႂ်းလိူၼ်ႁူၺ်ႇတီႈ 6 ၼႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မီးဝၼ်းတီႈ 12 ဝၼ်းတီႈ 13 ဝၼ်းတီႈ 15 15 ၼႆႉ လွင်ႈၸူၵ်ႈလွင်ႈလၢပ်ႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈ ၼႂ်းဝၼ်းတီႈ 13 လႄႈ ဝၼ်းတီႈ 15 ပိၼ်ႇလၢႆႈပၢၼ်ႇၽိူင်ၶူး ၸႃႉၸိူဝ်းၼႆႉ ၸိူဝ်းၸႃႉပိူၼ်ႈပဵၼ်ပီႈၼွင်ႉၵူၼ်းယူၼ်းၵူၼ်းမိူင်းၼေႃႈ တီႈလႆႈတွင်ႈထၢမ်ၵၼ်ၶဝ်ႈမႃး။ ၵူၺ်းၼႃႇ ပီႈၼွင်ႉတႆးႁဝ်း လႅၵ်ႈလၢႆႈပၢၼ်ႇၽိူင်ၶူးၼၼ်ႉ ပိူၼ်ႈႁဵတ်းၵၼ် လိူၼ် 12 ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ပုၵ်ႈၸေႃႇ ၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈလဵၼ်ႇႁႃႈၸၵ်းသၢၼ်ၶႃႈ။ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ယူႇၽၢႆႇၶႂႃမိုဝ်းၶႃႈ။ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးပီႈၼွင်ႉႁဝ်းၶႃႈ တေၵႂႃႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသူၺ်ၶႃႈ လွႆဝႃးဝီး လွႆၸၢင်ႉ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈၽႃၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ ယွၼ်းလွင်ႈမုၼ်ၼုၼ်ၸႂ်ပၼ်ထႅင်ႈၼိုင်ႈပုၵ်ႈၶႃႈ။ တုၵ်းယွၼ်းၵၼ်မႃးလၢႆဝၼ်းယဝ်ႉၼေႃႈ။ ၼမ်ႉၵႂၢမ်းပေႃႈထဝ်ႈသၢႆမၢဝ်း သင်မီးၼၢင်း ၸၢႆးဢမ်ႇၵူဝ်သင်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပၼ်တၢင်းႁၵ်ႉတီႈၽြႃး ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉ ယႃႇၼင်ႇလႆႈ ၶႂ်ႈယူႇႁၼ်မီးၸမ် တၢင်းႁၵ်ႉဢွၼ်ႇသွင်ႁႃ လူမ်းလႃးသေ ၸႂ်ႁူမ်ႁွမ် ယုမ်ႇၸႂ်ၵၼ် တေဢမ်ႇပၼ်ယုပ်ႈယွမ်း သွင်ႁၵ်ႉမၼ်ႈၸႂ် မိူဝ်းႁွတ်ႈတီႈလႂ် ပႆၵႂႃႇသိုပ်ႇတၢင်းလဵဝ်။ ဢၼ်တေယိုၼ်းၵတ်းတီႈၸႂ်မီးသင် လိူဝ်သေတၢင်းႁၵ်ႉၼႆႉ ဢမ်ႇႁၼ်သင် ယႃႇပေပၢႆႈမိူဝ်းတီႈ တီႈၵႆၼႃႈ သင်မီးၼၢင်းၼႂ်းၸႂ် ပီႈဢမ်ႇၵူဝ်သင် ဢမ်ႇယၢမ်ႈတွၼ်ႉလႆႈယၢၼ် ၽၢတ်ႇလႄႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ပၼ်တၢင်းႁၵ်ႉတီႈၸႂ် ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉ ယႃႇၼမ်လႆႈ ယၢမ်းတွၼ်ႈလႆႈယၢၼ်ၽၢတ်ႇလႄႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ဢၼ်တေယဵၼ်ၶတ်းတီႈၸႂ်မီးသႃႇ လိူဝ်သေတၢင်းႁၵ်ႉၼႆႉ ဢမ်ႇႁၼ်သႃႇ ယႃႇပေပၢႆႈမိူဝ်းတီႈ တီႈၵႆၼႃႇ သင်မီးၼၢင်းၼႂ်းၸႂ် ပီႈဢမ်ႇၵူဝ်သႃႇ။ ဢမ်ႇယၢမ်ႈတွၼ်ႈလႆႈယၢၼ်ၽၢတ်ႇလႄႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ယူႇဢိင်ၵႄႈဢူၵ်းပီႈ ပီႈသေလႄႈ လႆႈငိၼ်းၵႂၢမ်းသဵင်ၼွင်ႉၼႆႉ ၸွင်ႇယဵၼ်ၸႂ်။ ၸႂ်လႆႈႁၵ်ႉၼႆႁိုဝ် ၽၢတ်ႇလႆႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉတၢင်းလမ်းပၢင်းပႃး ဢလူဝ်း ထွမ်ႇလၢႆးၵၢၼ်တႆးၼႆႉ ၵျေႃႇၼႃႇ ပေႃးၸေးလေး ပေႃးဢမ်ႇၶႂ်ႈတူၺ်း ဝီႇတီႇဢူဝ်ႇ ဢီႈသင်ဢႃႈ ၼၼ်ႉၼႃႇၼေႃႈ ၸူမ်းသိူဝ်းၸွမ်းၶႃႈ ပီႈၼွင်ႉတၢင်းဝဵင်းလမ်းပၢင်း ဢၼ်ၼႆႉ ပိူၼ်ႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၶႃႈ ႁူမ်ႁွမ်းပွင် ပိတ်ႉၸေးဝတ်ႉထု ငိုၼ်းလၢႆး ပေႃးၼႂ်းဝဵင်းလမ်းပၢင်းၵေႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႇလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ႁူမ်ႁွမ်းပွင် ပိတ်ႉၸေးဝတ်ႉထု ငိုၼ်းလႆႈတီႈၼၼ်ႈၼေႃႈ။ ၽိတ်ႈမွၵ်ႇလၢတ်ႈ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပိူၼ်ႈတေၶိုင်ပွင်ပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼမ်ႉၵႂၢမ်း တီႈလႆႈလွမ်မူၼ်ႈတူၼ်ၸႂ်ပၼ် သင်မီးၼၢင်းၸၢႆး ဢမ်ႇၵူဝ်သင်လူး ပၢၼ်ပဵၼ်ၵူၼ်းႁဝ်း လႆႈတႅပ်းတတ်းၸႂ် တေၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၸူႉႁၵ်ႉ ပဵၼ်ၼႃႈႁိူၼ်းတႃယေး ပဵၼ်ၽူဝ်ပဵၼ်မေးၵၼ် ဢဵၼ်ႁႅင်းတၢင်းတူဝ်တၢင်းၸႂ် တၢင်းပၢႆးဝူၼ်ႉ မၼ်းလူဝ်ႇမေႃသွင်ႇပၼ်ၵၼ် မၼ်းလူဝ်ႇမေႃပၼ်ႁႅင်းၸႂ်တေႃႇၵၼ်။ ဢမ်ႇၸႂ်ႈဝႃႈ ၵေႃႉၼိုင်ႈတေပႂ်ႉတုၵ်ႉပႂ်ႉယွၼ်း မဵဝ်းလဵဝ် တူမ်ႈတူင်ႉၼိုင် ႁဵတ်းဢမ်ႇႁၼ် မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽူဝ်ႁဝ်းၵႂႃႇႁဵတ်းၵၢၼ်ႁိူဝ်ႉမႃးၼႆၵေႃႈ ဢဵၼ်ႁႅင်းတၢင်းၸႂ် ႁဝ်းၵေႃႈလူဝ်ႇမေႃလူလွမ်လုမ်းလႃး ပၼ်ႁႅင်းၸႂ်တေႃႇၵၼ်ၶႃႈ။ ၵူၼ်းႁဝ်းတေယူႇၵေႃႉလဵဝ်ၵႂႃႇ မၼ်းၵေႃႈဢမ်ႇမူၼ်ႈဢမ်ႇပျေႃႇ မၼ်းဢမ်ႇမီးၵေႃႉတႃႇတီႈတေလႆႈထဵင်ၵၼ် ပီႈၼွင်ႉႁဝ်းၶႃႈ တႃႇတီႈတေလႆႈတိူင်ႇပၢင် တႃႇတီႈတေလႆႈဢုပ်ႇဢူဝ်းၵၼ် ယၢမ်းၶိုၼ်ႈယႂ်ႇ တႃႇတီႈလႆႈၸႂ်ႉၸၢမ်ႇ ယၢမ်းတုၵ်ႉၶ တႃႇတီႈတေလႆႈတိူင်ႇပၢင် ႁႃတၢင်းၶိုၼ်ႈယႂ်ႇတေႃႇၵၼ် မၼ်းလူဝ်ႇမီးလူး ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပၼ်ႁႅင်းၸႂ်ၶႃႈ ၵူႈၵေႃႉၵူႈၼႃႈႁိူၼ်းတႃယေး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ပီႈၼွင်ႉတၢင်းဝဵင်းၶုၼ်ယူမ်ၶႃႈ ႁူမ်ႁွမ်းပွင်လႄႈ ပူႇၸေႃႇၵူႈၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈ ႁူမ်ႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃၵေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ႁူမ်ႁွမ်းပွင်တီႈၼၼ်ႈ ပူႇၸေႃႇတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပုမ်မိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ၵေႃႈလႆႈၼေႃႈ။ ပေႃးယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃၼႆႉ ၸႃႉၸိူဝ်းၼႆႉ ၵႂႃႇၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 11 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉတႆးႁဝ်း တေပဵၼ်လိူၼ် 7 မႂ်ႇ ၶိုၼ်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶူႈ။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇၶႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ႁူမ်ႁွမ်းပွင်လႆႈ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ ပူႇၸေႃႇၵူဝ်းၵႆႇ ႁူမ်ႁွမ်းပွင်လႆႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေပဵၼ်ဝၼ်းၶွပ်ႈၶူပ်ႇ ၼႂ်း ယွႆႈဢႃႇယု ဢသၢၵ်ႈ ၶူးဝႃးၸဝ်ႈႁဝ်းၶႃႈ တေပဵၼ် 146 ပီ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းဢၢင်ႇၵႃႇ ၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၵူႈသမ်ႇၵူႈလွင်ႈၶႃႈ။ ၸဵမ်မၼ်း ၽူင်းၼႃႇလီႇ လူတ်ႉလႃး ၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်ႇ မိူဝ်ႈၽုၵ်ႈပဵၼ်ဝၼ်းပိၼ်ႇဝၼ်းပၢင်း လွင်ႈတႄႇၼႃႈႁိူၼ်းတႃယေး ဢမ်ႇလီတႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတႄႇၸႃႇႁဵတ်းမေးယႃႉၶႂၢၵ်ႈ သွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း မိူဝ်ႈၽုၵ်ႈ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတႄႇၸႃႇလဵၼ်ႈၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း ၽီၵိၼ်မႃ မိူဝ်ႈၽုၵ်ႈ ဢမ်ႇလီတႄႇၸႃႇသိုဝ်ႉမႃမႃးလဵင်ႉ တႄႇၸႃႇၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ၸၢတ်ႈၸိူဝ်းၼႆႉ ငိူင်ႉဝႄႈၼေႃႈ။ ပီႈၼွင်ႉတၢင်းမိူင်းတႆးၶႃႈ ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင်လႆႈ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၼေႃႈ ႁူမ်ႈႁွမ်းပွင်လႆႈ ပုၵ်ႈၸေႃႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ႁူမ်ႈႁွမ်းပွင် ပီႇၸေး ဝုတ်ႉထု ငိုၼ်း ပုၵ်ႈၸေႃႇၵူဝ်းၵႆႇလႆႈ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈ ဢွၵ်ႇတႃႈပႆတၢင်းၵႆလႆႈ ပဵၼ်ဝၼ်းသမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ယဝ်ႉၵေႃႈ ႁွင်ႉၶႂၼ် ၶႂၼ်ၵေႃႈမႃးယူႇ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း ပႃႇ 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ပႃၶဝ်ႈသႆႈ ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ ပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ်လႆႈ ၵူၺ်းၼႃႇ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈလႆႈဝၼ်းထီႉ 12 ဝၼ်းထီႉ 13 ဝၼ်းထီႉ 15 ယဝ်ႉၵေႃႈ ၼႂ်းလိူၼ် 7 မူၼ်း သွၵ်ႉၵျႃႇ ဝၼ်းသုၵ်းထီႉ 21 ပီႈၼွင်ႉႁဝ်းၶႃႈ ဢဝ်ၸူၵ်ႈဢဝ်လၢပ်ႈ ဝၼ်းၸၼေႇ ဝၼ်းသဝ်ထီႉ 15 ၼၼ်ႉၶႃႈ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႇၸေးၼမ်လိူင်ႇ ၶေႃႈသူးတွင်းတိူင်ႇၵၢဝ်ႇ သၼ်ႇတႃႇၵၢင်ၸႂ် ဢရုပၢတ်ႈထၼႃႇ ၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၺႃးတၢင်းၵဵဝ်ႇၸႃး လႆႈႁူပ်ႉထူပ်းထိုၵ်ႇ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶမ် ၽွၼ်းလီ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်မိူဝ်းၼႃႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးၵေႃႉသိုပ်ႇသၢၼ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼူၼ်းႁၢင်ႈလီ ပီႈၸၢႆးႁၵ်ႉ လိုမ်းဢမ်ႇလႆႈ ၶႂ်ႈၸႂ်ထိုင် ယူႇၵူႈဝၼ်းၶမ်ႈၶိုၼ်းၼႃႇ။ ၽၢတ်ႇယၢၼ်ၵၼ်သေလႄႈမႃး မီးယူႇၵေႃႈတီႈ ၸႂ်ႁိုဝ်တေလိုမ်း ၼူၼ်းႁၢင်ႈလီဢွၼ်ႇၼွႆႉ။ ပေႃးဝႃႈပီႈတေၶိုၼ်းမႃးထူပ်းႁၼ်ၼူၼ်း ၼူၼ်းႁၢင်ႈလီ ယႃႇပေႁႂ်ႈၸႂ်ၸွမ်းႁႃ ပဵၼ်ၸႂ်ၵၼ် ယႂ်ႇၵၼ်ပႆ ၵႂႃႇလႄႈႁဝ်း ႁၵ်ႉၵၼ်ဢမ်ႇမီး ဝၼ်းလိုမ်းယဝ်ႉၼေႃႈ။ ၼူၼ်းလၢတ်ႈဝႃႈ